บาก็กำลังจะขึ้นหอเทศน์ เพื่อเข้าพิธีสืบชะตาหลวง ในโอกาสทำบุญอายุวัฒนมงคล 60 ปี 40 พรรษา ตัง จิตตัง ตัณหานัง ไสยะมะสะกาติ มหาการุณิโก นาโถ ประกาศ 20 บาท สาธุ นะโม นะ ผ่านมาและปีนี้เป็นการจัดอย่างยิ่งใหญ่นะฮะ ได้รับความเมต สาธุชนนี่คือเยอะมากๆ เลยนะครับตอนนี้ มีบุญกุศลอย่างยิ่ง ที่ได้เกิดมาพบพระพุทธศาสนา คำสั่งสอน อมตะวาจา นำพาพ้นจากทุกข์ได้จริง ให้เว้นจากการทำบาปทั้งปวง ทำกุศลให้ถึงพร้อม ด้วยกายวาจาใจ อันบริสุทธิ์ ทำจิตใจให้ใสสะอาด ปราศจากมลทิน สิ่งเศร้าหมองทั้งหลาย มีความโลภโกรธหลงเป็นต้น ยารักษาความโลภ หมั่นให้ทาน ยารักษาความโกรธ หมั่นรักษาศีล มีจิตเมตตา ยารักษาความหลง หมั่นเจริญสมถะ วิปัสสนา พระนิพพานอยู่ไม่ไกล ถ้าใจเรามีความศรัทธา พระนิพพานอยู่ไม่ไกล ถ้าใจเรามีความเพียร พระนิพพานอยู่ไม่ไกล ดังนี้แล สาธุ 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 อารยวาสีภิกขุ วัดพระธาตุดอยเวียงแก้ว ก็จัดมาทุกปี เช้านี้วันที่ 8 นะครับ ทางสาธุชนก็ได้มาใส่บาตรพระสงฆ์สามเณรที่วัดพระธาตุดอยเวียงแก้วนะครับ รอห้องอภัยในโอกาสต่อไปนะครับ ဝဵင်းၼိပ်ႉပၢၼ်ႇ ဢၼ်ဝႃႈၼၼ်ႉၼႆၶႃႈၼေႃႈ၊ ၼႂ်းထမ်းပလိၵ်ႈၼႆႉ သွၼ်ႁေႃးဝႆႉဝႃႈ ဝဵင်းဢၼ်ဝဝ်ႇလႆႈႁၢပ်ႇၼမ်ႉလႄႈႁႃလူဝ်ႇ၊ ဝဵင်းဢၼ်ဝဝ်ႇလႆႈမူဝ်းမဝ်းပၼ်ႇၽၢႆႇ၊ ဝဵင်းဢၼ်ဝဝ်ႇမီးၸူၼ်လၢႆးလႄႈမႃးဝဵၼ်း၊ ဝဵင်းဢၼ်သုၵ်ႉသၼ်ႇတဵၼ်းပဵၼ်ၵဝ်ႉ၊ ဝဵင်းဢၼ်ဝဝ်ႇထဝ်ႈလႄႈဝဝ်ႇတၢႆ၊ ဝဵင်းဢၼ်ဝဝ်ႇလႆႈၼွၼ်း ဝဵင်းဢၼ်ဢမ်ႇမီးၽႅၼ်ႇတီႈ ၽမ်ႇႁိင်ႇသႃႇ ဝဵင်းဢၼ်ဢမ်ႇလႆႈႁႃၵိၼ်သၢင်ႈ ၽြႃးပုတ်ႉထၸဝ်ႈ ၸၵ်းဢဝ်သူမိူဝ်းယူႇသၢင်ႈ ဝဵင်းၶၢင် ဝဵင်းဢိၼ်းပုၼ်ႉလႄႈ။ วันนี้เป็นวันดี เป็นวันมงคลอย่างยิ่งที่เราท่านทั้งหลาย ได้มาสมาคมกัน ได้มาสืบชะตา ครบรอบ 60 ปี ของเราพระครูบาบุญชุ่ม ญาณสังวโร จะย่างเข้า 61 ปีแล้ว เข้า 61 ปีมา 9 วันละ วันนี้วันที่ 9 ฉะนั้นท่านทั้งหลาย ทุกผู้ทุกคน ไม่ว่าคนไทยใหญ่ไทยน้อย ชาวเขาชาวป่า ทุกภาษา ที่มาร่วมบุญกุศลในวันนี้ รู้สึกปีติยินดีมาก และขอบคุณขอบใจศรัทธาญาติโยมทั้งหลายทุกคนที่อุตสาหะสละเวลาอันมีค่าของท่านทั้งหลาย มาร่วมพิธีสืบชะตาก็สำเร็จไปแล้วด้วยดี แล้วก็เราพระครูบาบุญชุ่มก็จะอยู่แผ่เมตตาอยู่ที่นี่อีกคืนหนึ่ง กลางคืนมาจะสวดมนต์ไหว้พระวันที่ 9 อีกคืนหนึ่ง พรุ่งนี้จึงจะกลับไปประเทศเมียนมา ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် တွႆႇၵွင်ႈတွႆႇမွင်းလူင် ပႃႇရမီႇမႃးလၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ် ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝႃႇလႃႇ ဢၼၼ်ႇတၸၵ်ႉၵဝႃႇလႃႇ တင်းသဵင်ႈၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵျႃႉယဝ်ႉၶႃႈ ပႄႉယဝ်ႉၶႃႈ ၶႅမ်ႉယဝ်ႉ ဢွင်ႇယဝ်ႉၶႃႈ မျၢတ်ႈယဝ်ႉၶႃႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ၽြႃးဢွင်ႇ တြႃးဢွင်ႇ သင်ႇၶႃႇဢွင်ႇ တႃႇၼဢွင်ႇ သီႇလဢွင်ႇ ၽႃႇဝၼႃႇဢွင်ႇ လေႃးၵိယသမ်ႇပတ်ႉတိဢွင်ႇ လေႃးၵုတ်ႉတရႃႇသမ်ႇပတ်ႉတိဢွင်ႇ လေႃးၵိယပိင်ႇၺႃႇဢွင်ႇ လေႃးၵုတ်ႉတရႃႇပိင်ႇၺႃႇဢွင်ႇ လူတ်ႉငိုၼ်းလူတ်ႉၶမ်းဢွင်ႇ ႁိူဝ်းငိုၼ်းႁိူဝ်းၶမ်းဢွင်ႇ ၶူဝ်းငိုၼ်းၶူဝ်းၶမ်းဢွင်ႇ ၶူဝ်းၵႅဝ်ႈၶူဝ်းသႅင်ဢွင်ႇ ႁေႃငိုၼ်းႁေႃၶမ်းဢွင်ႇ ထၢတ်ႈငိုၼ်းထၢတ်ႈၶမ်းဢွင်ႇ ၽြႃးငိုၼ်းၽြႃးၶမ်းဢွင်ႇ ၵျွင်းငိုၼ်းၵျွင်းၶမ်းဢွင်ႇ ဝဵင်းငိုၼ်းဝဵင်းၶမ်းဢွင်ႇ ဝဵင်းသိၼ်ဝဵင်းထမ်းဢွင်ႇ ဝဵင်းၵုသူဝ်ႇဢွင်ႇ ၼိပ်ႉပႃႇၼသိူဝ်းသႃႇ ဢွင်ႇၵတ်းယဵၼ် ၼိပ်ႉပႃႇၼသိူဝ်းသႃႇ ဢွင်ႇၵတ်းယဵၼ် တေလႆႈႁွတ်ႈၸွတ်ႇထိုင် ၼိပ်ႉပႃႇၼသိူဝ်းသႃႇ ဢမ်ႇၵတ်းဢမ်ႇၵၢင်ႉၶႃႈယဝ်ႉ။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈယွတ်ႈသိူဝ်းသႃႇ ဢမတ ၼိပ်ႉပႃႇၼ တီႈၵတ်းယဵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု။ Buddhassa. Namo tassa bhagavato arahato sammāsambuddhassa. Namo tassa bhagavato. Sasubhāyañjanāni uṇṇānāni paṇītāni yaṃ yaṃ bhājanaṃ gahetvā hiraññavatthu uṇṇānāni sabbāparivāratānaṃ tiratanassa bhikkhusaṅghassa. Hontu buddhā pamuñcantu sabbe ñātikā sukhitā. pamodati. Sunakkhattaṃ sumaṅgalaṃ supabhātaṃ suhuṭṭhitaṃ sukhaṇo sumuhutto ca suyiṭṭhaṃ brahmacārisu. Kammaṃ vācākammaṃ padakkhiṇaṃ ไปตังၼႃႈၵေႃႈ ဢွမ်ႈไปตังၼႃႈၵေႃႈ ဢေႃႈ ပႃးၼႃႈ။ တႅင်ႇတင်ႈၵၼ်ၼႆၼေႃႈ။ တူၺ်းၵၼ် တူၺ်းၵၼ်။ ၵၼ်ႇတေႃးၵႂၢမ်းတႆးဢႃႈ တူၼ်ၶမ်းၸဝ်ႈၶူးဝႃး ၼႂ်းၵၢမ်ႇတြႃးသၢမ်ယိူင်ႈ ၵူဝ်လႆႈပိူင်ႇၽိတ်းၵႂႃႇ ဢထမ်ႇမႃႇသၵ်းယိူင်ႈ ၶိူင်ႈၼႂ်းႁႂ်ႈမူတ်းၸၢင်ႇ တူဝ်ၶႃႈၸင်ႇၵွမ်ႈဝၢင်းၵူပ်းဝႆႈ ႁႂ်ႈလႆႈထူၼ်ႈသၢမ်ထႃႈ ဝူၼ်ႉတၼႃႇၵွမ်ႈယေႃး ယွၼ်းၵၼ်ႇတေႃးဝႆႈတီႈၶႃႈဢေႃႈ။ တီႈၶႃႈယူႇၵေႃႈ ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶင်ႇ ပလင်ႇ ယႃႇဝ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ဢႃႇယုမၼ်ႈယိုၼ်းယၢဝ်း 120 ၵူႈၵေႃႉၵူႈၵူၼ်း သေၵမ်းလႄႈတႃႉၼေႃႈ။ ႁႂ်ႈပဵၼ်သထေးသထေး မီးငိုၼ်းမီးၶမ်း မီးသိၼ်မီးထမ်း တမ်းၸႂ်ႁွတ်ႈၼိပ်ႉပၢၼ်ႇ မႃးၵေႃႈလႆႈၵုသူဝ်ႇမႃး မိူဝ်းၵေႃႈလႆႈၵုသူဝ်ႇမိူဝ်း ႁႂ်ႈလႆႈႁွတ်ႈၼိပ်ႉပၢၼ်ႇ သေၵမ်းတႃႉၼေႃႈ။ သႃႇထု သႃႇထု။ ၵေႃႈလႆႈဝႃႈ ၵမ်းဢွင်ႇပွႆး ၵမ်းလိုမ်းဢိတ်းၼိုင်ႈ။ ဢွင်ႇၸႂ် ဢွင်ႇမႅင်ႇၵလႃႇ ဢွင်ႇသၢမ်းသႃႇ ဢွင်ႇၵႃႇၼႃႇမိူဝ်းႁိုင် ဢွင်ႇထိုင်လုၵ်ႈလၢၼ်လၢႆၸူဝ်ႈ ဢွင်ႇဢမ်ႇယဝ်ႉ ဢွင်ႇဢမ်ႇတူဝ်ႈ ဢွင်ႇဢမ်ႇဝၢႆး ဢွင်ႇဢႃႇရဝၵ ၽီလူးၽီၽၢႆး ပေႃးလႆႈၼွမ်းၸဝ်ႈ ဢွင်ႇပၵ်ႉၶပူႇသူင်ထဝ်ႈ ပေႃးလႆႈတႃႇလႃႇ ဢွင်ႇႁၼ်ၸၢင်ႉၵွၼ်းငႃးဝၢႆႇၼႃႈ ဢွင်ႇၵူႈလိင်ႇမႃႇ ဢၢႆႈၸၢႆးသႃႇ ပေႃးႁူၼ်ယုမ်ႇယမ် ဢွင်ႇၵိၼ်ၸႃႇမၼ မႄႈယိင်းၶဵၼ်ၸရၢင်းၸွင်ႇႁၢင်ႈ ဢွင်ႇၼၼ်ႇတေႃးပႃးၼၼ်ႇတႃႉ ငူးၵွင်ႉယၢင်ႇၽၢႆၶဵဝ်သွၼ်ႇ ဢွင်ႇၼူၵ်ႉမႁွၼ်ႇလူင်းၼႃး ဢွင်ႇၵႃမႁွၼ်ႇလူင်းတူင်ႈ ဢွင်ႇၶဝ်ႈမႁူင်ႈလႅဝ်ႁၵ်း ၽႂ်ယႃႇပေထုၵ်ႇလၵ်ႉတေႃႇၼီႈ ထုၵ်ႇၼီႈသေလူင် မိူဝ်ႈၼႆႉဝၼ်းၼႆႉ ပဵၼ်ဝၼ်းယႂ်ႇဝၼ်းလူင် ဝၼ်းႁူင်ဝၼ်းႁၢင်ႈ ပဵၼ်ဝၼ်းၼၢင်းမၼေႃးလွတ်ႈတူင်ႇ ပိူၼ်ႈဢဝ်ၸၢင်ႉသိူဝ် ၸၢင်ႉၽိူၵ်ႇသူင်ႇထိုင်မိူင်း ႁႃၽူၼ်ငိုၼ်း ႁႃၽူၼ်ၶမ်း တူၵ်းယၢမ်းၵေႃႈ မိူဝ်ႈၼႆႉယဝ်ႉ ပိူၼ်ႈမႃးသွၼ်းၼမ်ႉ ၶူးပႃးမုၼ်ၸုမ်ႉ ဢႃႇယု 61 ပီၵေႃႈ မိူဝ်ႈၼႆႉယဝ်ႉ ဢူၼ်ႈၵေႃႈႁူး ပူၵေႃႈပိုင်ႈ ၽိုင်ႈၵေႃႈႁၢင်ႈ ပဵၼ်ဝၼ်းၽြႃးပဵၼ်ၸဝ်ႈ ႁေႃးဢၽိထမ်ႇမႃႇ ၸဵတ်းၵျၢမ်း ၸဵမ်ၽီၸဵမ်သၢင် ၽွမ်ႉၵၼ်ၶွႆဢၢမ်းဢွၼ်ႇယွင်ႈ ပဵၼ်ဝၼ်းဢမ်ႇမီးၽေးဢလေးဢလၢမ်ႇ လႆႈၸပ်းပႃႇမၢင်းမူး ပီၵူႈသၵ်ႉၵရဵတ်ႈ သႃႇသၼႃႇၽြႃးပဵၼ်ၸဝ်ႈ လႆႈ 2567 ဝႃႇ ႁဝ်းၶႃႈ သတ်ႉတၵႃႇ ႁဵတ်းၵၢၼ်လီၵၢၼ်မျၢတ်ႈ ဢၼ်ၼႆႉ တေႃႇၵႂႃႇဝၼ်းတႃႇမိူဝ်းၼႃႈ လီလီသေဢွၼ် တွၼ်းသေၵဝ်ႇ သူးတွင်းဢၼ်လႄႈ လီသေဢွၼ် တွၼ်းသေၵဝ်ႇ မၢၵ်ႈမုၼ်းတုၼ်းတဝ်ႉ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်း မီးသိၼ်မီးထမ်း တမ်းၸဝ်ႈႁွတ်ႈၼိပ်ႉပႃႇၼ သိူဝ်းသႃႇ လီလူင်ႁူင်ႁၢင်ႈ ၵူႈၶုၼ်ၵူႈၼၢင်း သိမ်းၸရၢင်းတင်းသူတင်းႁဝ်း ယႃႇပေလႆႈၵၢင်လႆႈမဝ်း သေၵမ်းလူၺ်ႈတႃႉ ၼိပ်ႉပႃႇၼသ်သ ပၸ်ႉၸယေႃး ႁေႃးတု။